မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 30 လိူၼ်ထူၼ်ႈထီႉ 4 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း တေမီးယူႇသွင်တွၼ်ႈၶႃႈ။ တွၼ်ႈထီႉၼိုင်ႈၼႆႉ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လူင်းပိုၼ်ႉတီႈ ၵူတ်ႇထတ်း သႅင်ႇမူၼ်ႈသိူဝ်း တီႈမႁႃၶျႆးၶႃႈၼေႃႈ ထူပ်းႁၼ်ယႃႈမဝ်းၵမ်လႄႈ ၶိူင်ႈၵွင်ႈၸိူဝ်းၼႆႉ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈသမ်ႉ ၸဝ်ႈၼႃႈတီႈၶဝ် တီႉယွပ်းလႆႈ ၵူၼ်းၵေႃႉၼိုင်ႈ ဢၼ်ပိုတ်ႇႁွင်ႈယႃထိူၼ်ႇ ဢမ်ႇၸွမ်းမၢႆမီႈ ပေႃးယဝ်ႉၵေႃႈ ယၢမ်ႈသမ်းယႃပၼ်ၵူၼ်းပဵၼ် ထိုင်တီႈၵူၼ်းပဵၼ် ပေႃးလူႉသဵင်ႈၵႂႃႇ ၼႆၼၼ်ႉၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်း တီႈဢၼ်ၸဝ်ႈၼႃႈတီႈၶဝ် လူင်းပိုၼ်ႉတီႈ ၵူတ်ႇထတ်းသႅင်ႇမူၼ်ႈသိူဝ်း တီႈမႁႃၶျႆးၼႆႉ ဢွၼ်တၢင်းၶႃႈၼေႃႈ။ မိူဝ်ႈဝၼ်းထီႉ 28 လိူၼ်ထူၼ်ႈထီႉ 4 ပီ 2025 ၼႆႉ ၽူႈၵွၼ်းၸႄႈတွၼ်ႈသမုတ်ႉသႃၶွၼ်း ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း ႁွင်ႈၵၢၼ်လူင်ၾၢႆႇႁႅင်းၵၢၼ် ၸဝ်ႈၼႃႈတီႈပလိၵ်ႈ ၸဝ်ႈၼႃႈတီႈ လၢႆပႃႈလၢႆၾၢႆႇၶႃႈၼေႃႈ ၵေႃႈလႆႈႁူမ်ႈၵၼ် ဢဵၼ်ႁႅင်းမွၵ်ႈ 200 ၵေႃႉၸိူဝ်းၼႆႉၶႃႈ လႆႈၶဝ်ႈၵူတ်ႇထတ်းတီႈ သႅင်ႇမူၼ်ႈသိူဝ်းတီႈၼိုင်ႈ ႁဵတ်းၼႆၶႃႈဢေႃႈ။ သႅင်ႇၼၼ်ႉၵေႃႈ မၼ်းတေမီးလၢႆလၢႆမဵဝ်း ႁူပ်ႉထူပ်းႁၼ် ဢၼ်ၽိတ်းပၵ်းပိူင်ယူႇ လၢႆၸိူဝ်ႉလၢႆပိူင် ႁဵတ်းၼႆၶႃႈ။ ၽိူဝ်ႇဝႃႈ ၸဝ်ႈၼႃႈတီႈၶဝ် ႁွတ်ႈထိုင်ၵႂႃႇတီႈၼၼ်ႈယဝ်ႉၶႃႈၼေႃႈ ၵေႃႈႁူပ်ႉထူပ်းႁၼ် ႁႅင်းၵၢၼ်ယၢၼ်မိူင်း ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ တင်းၼမ်ၶႃႈ။ ႁႅဝ်လႄႈ ပိုၼ်ႉတီႈတီႈၼၼ်ႈၼႆႉ ဢၼ်ၶဝ်ပိုတ်ႇဝႆႉၼႆႉ မၼ်းမီးၾၢင်ႁၢင်ႈ မိူၼ်ၸိူင်ႉၼင်ႇ ၽပ်ႉဝႃႈ ပႃးဝႃႈ ၶႃႇရႃႇဢူဝ်ႇၵေႇဝႃႈ ၸိူဝ်းၼႆႉ။ ပေႃးဝႃႈ ၵူၼ်းၵႂႃႇလႄႇၵႂႃႇဢႅဝ်ႇၼႆၸိုင် ၵေႃႈလႆႈပၼ်ၵႃႈမၼ်း 1 ၸူဝ်ႈမူင်းလႂ်ၼႆႉ 250 ဝၢတ်ႇ။ ပေႃးဝႃႈဢဝ် 2 ၸူဝ်ႈမူင်းၼႆၵေႃႈ ၶဝ်တေထႅမ်ပၼ်ထႅင်ႈ 1 ၸူဝ်ႈမူင်း။ သင်ဝႃႈပဵၼ်ႁွင်ႈၶိုၵ်ႉတွၼ်း VIP ပေႃးဝႃႈၼႆၸိုင် သူသမ်းယႃႈမဝ်းၵမ်ၵေႃႈလႆႈ။ ၸဝ်ႈၼႃႈတီႈၶဝ်ၼႆႉၵေႃႈ ထူပ်းႁၼ်ပႃးယႃႈမဝ်းၵမ် ၶိူင်ႈၵွင်ႈလႄႈ မၢၵ်ႇၵွင်ႈၸိူဝ်းၼႆႉ ႁဵတ်းၼႆဢေႃႈ။ လွင်ႈတၢင်းတီႈဢၼ်ၸဝ်ႈၼႃႈတီႈၶဝ် ဢဝ်ဢဵၼ်ႁႅင်းတင်းၼမ်သေလႄႈ ၶဝ်ႈၵူတ်ႇထတ်းၼႂ်းပွၵ်ႈၵမ်းၼႆႉတႄႉၵေႃႈ သိုပ်ႇသေ ၸဝ်ႈၼႃႈတီႈၶဝ်ၼႆႉၵေႃႈ သိုပ်ႇႁူႉမႃးတင်းႁိုင်ယဝ်ႉၶႃႈၼေႃႈ။ ၼင်ႇႁိုဝ်ပေႃးတေလႆႈမၼ်ႈၸႂ်ၼၼ်ႉၶႃႈၼေႃႈ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းဝႃႈ ၾၢႆႇသိုၵ်း ပႃးၸဵမ်ၵူၼ်းဝၢၼ်ႈၵူၼ်းမိူင်းၼႆႉၵေႃႈ ပၵ်းတႃတူၺ်းမႃး ၶၢဝ်းတၢင်းႁိုင်လၢႆလိူၼ်ယဝ်ႉၼၼ်ႉၼႃႇၼေႃႈ။ ၽိူဝ်ႇဝႃႈမၼ်ႈၸႂ်ဝႃႈ ပိုၼ်ႉတီႈတီႈၼႆႉတႄႉၵေႃႈ လႅပ်ႈမီးလွင်ႈႁဵတ်းသၢင်ႈ ဢၼ်ဢမ်ႇၸွမ်းပၵ်းပိူင်မၢႆမီႈသေမဵဝ်းမဵဝ်းယဝ်ႉၼႆႁေလႄႈ လႆႈၶဝ်ႈထတ်းၼၼ်ႉၼႃႇၼႆ။ ၽိူဝ်ႇဝႃႈၶဝ်ႈထတ်းၼႆၵေႃႈ သမ်ႉၺႃးတႄႉၼႆၶႃႈ။ ႁူပ်ႉၺႃးပႃး ႁႅင်းၵၢၼ်ယၢၼ်မိူင်း ႁဵတ်းၸိူင်ႉၼႆၼေႃႈ။ ပိုၼ်ႉတီႈတီႈၼၼ်ႈၼႆႉ ၶဝ်ပိုတ်ႇပဵၼ်သႅင်ႇမူၼ်ႈသိူဝ်း လၢႆလၢႆမဵဝ်း ယဝ်ႉၵေႃႈမီးပႃးသၼုၵ်ႉၵိူဝ်ႇ ၸိူဝ်းၼႆႉပႃးၶႃႈ။ မီးၵူၼ်းယူႇတီႈၼၼ်ႈၼႆႉ မွၵ်ႈ 150 ၵေႃႉ ၸိူဝ်းၼႆႉ။ ဢၼ်ၸဝ်ႈၼႃႈတီႈၶဝ်ထတ်းႁၼ် ဢၼ်ႁဵတ်းၽိတ်းတႄႉၵေႃႈ တေမီးလၢႆမဵဝ်းၶႃႈဢေႃႈ။ မိူၼ်ၸိူင်ႉၼင်ႇ လၵ်ႉလွမ်ပိုတ်ႇႁႂ်ႈမီးၵၢၼ်လဵၼ်ႈ ၵၢၼ်တေႃႇၵၢၼ်လွင်းသၼုၵ်ႉၵိူဝ်ႇ ယဝ်ႉၵေႃႈပဵၼ်တီႈဢၼ်သူသမ်းယႃႈမဝ်းၵမ် ႁူပ်ႉထူပ်းႁၼ်ၶိူင်ႈၵွင်ႈၵၢင်ႇ မၢၵ်ႇၵွင်ႈ လႄႈၸိူဝ်းၼႆႉ ၸဝ်ႈၼႃႈတီႈၶဝ်ၵေႃႈ ယိုတ်းဢဝ်ၶိူင်ႈၵွင်ႈၵၢင်ႇ ၶူဝ်းၽိတ်းပၵ်းပိူင်မၢႆမီႈဝႃႈသင်ဝႃႈ ၸိူဝ်းၼႆႉ တင်းသဵင်ႈတင်းမူတ်း ႁူမ်ႈပႃးထႅင်ႈၵူၼ်းဢၼ်ၵဵဝ်ႇၶွင်ႈၼႆႉ သူင်ႇႁူင်းပလိၵ်ႈပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼႆၶႃႈ။ ႁႅဝ်ၵေႃႈ ပိုၼ်ႉတီႈတီႈၼႆႈတႄႉၵေႃႈ တေၺႃးသင်ႇပိၵ်ႉႁေၼႆၶႃႈၼေႃႈ။ ၵူၼ်းဢၼ်ၵဵဝ်ႇၶွင်ႈၵေႃႈ တေၺႃးတူတ်ႈတၢမ်ႇၵႂႃႇဝႃႈၼႆ။ ၶေႃႈမုၼ်းၼႆႉၶႃႈ လႆႈပဵၼ်မႃးတီႈႁွင်ႈၵၢၼ်ၶၢဝ်ႇ Daily News ဢွၵ်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းထႅင်ႈၶႃႈၼေႃႈ။ ဢၼ်ၼႆႉၵေႃႈ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ၵုမ်းတူဝ်လႆႈယဝ်ႉၼႆၼေႃႈ ၸဝ်ႈၶွင်ႁွင်ႈယႃထိူၼ်ႇ ဝၢႆးႁေပၢႆႈမႃး ၶၢဝ်းတၢင်းႁိုင် 8 ပီ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈထီႉ 4 ပီ 2025 ၼႆႉ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လႆႈတီႉၺွပ်းတူဝ် ၼၢႆးဝိထယႃး ဢႃႇယုလႆႈ 67 ပီၶႃႈ။ ဢၼ်ၼႆႉၵေႃႈ မၼ်းၸၢႆးမီးတူတ်ႈတၢမ်ႇတၢင်းၽိတ်း ဢၼ်သမ်းယႃပၼ်ၵူၼ်းပဵၼ်ႁေၵေႃႈ ထိုင်တီႈပိူၼ်ႈပေႃးလူႉသဵင်ႈၵႂႃႇ ၸိူင်ႉၼႆၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ မၼ်းၸၢႆးၵေႃႈ ငိူင်ႉပၢႆႈမႃး လၢႆပွၵ်ႈလၢႆၵမ်းၼႆလႄႈ ထိုင်တီႈပေႃးႁိုင်မႃးလၢႆပီ ၸင်ႇလႆႈထုၵ်ႇၺႃးတီႉၺွပ်းလႆႈ ႁဵတ်းၼႆၼေႃႈ။ ၸဝ်ႈၼႃႈတီႈၶဝ် တီႉၺွပ်းမၼ်းလႆႈ တီႈၸႄႈဝဵင်းမိူင်း ၸႄႈတွၼ်ႈဢုတွၼ်းထႃႇၼီးၶႃႈ။ လွင်ႈတၢင်းပိူင်ပဵၼ်မၼ်းၼႆႉတႄႉၵေႃႈ ပူၼ်ႉမႃး မိူဝ်ႈဝၼ်းထီႉ 4 လိူၼ်ထူၼ်ႈထီႉ 7 ပီ 2560 ၶႃႈ မီးၼၢင်းယိင်းၵေႃႉၼိုင်ႈ ၶဝ်ၼႆႉၵေႃႈ လႆႈၵႂႃႇတၢင်ႇယွၼ်း လွင်ႈပဵၼ်ထမ်း တီႈၸဝ်ႈၼႃႈတီႈပလိၵ်ႈ ႁူင်းပလိၵ်ႈမိူင်းသမုတ်ႉပရႃးၵၢၼ်း ဝၢႆးလင်သေ ၵေႃႉပဵၼ်ၽူဝ် လူႉသဵင်ႈသၢႆၸႂ်ၵႂႃႇ ဝၢႆးႁေ ၵႂႃႇယူတ်းယႃတူဝ်ၼၼ်ႉၶႃႈၼႃႇၼႆ။ မိူဝ်ႈတႄႇမၼ်းတႄႉၵေႃႈ ပဵၼ်ဢၼ်ပဵၼ် ၶဝ်ႁွင်ႉဝႃႈ ၶႅၼ်ၶႃ ၶႅၼ်ၸဵပ်းဝႃႈသင်ဝႃႈ ၸိူင်ႉၼႆၼႃႇၼေႃႈ ဢမ်ႇယူႇလီႁေၵေႃႈ ၵႂႃႇတီႈၶလိၼိၵ်ႉႁွင်ႈယႃတီႈၼိုင်ႈ ဢၼ်မီးဝႆႉယူႇတီႈၼႂ်းသွႆးထဵတ်ႉသပၢၼ်း ပၢင်ပူၼိုင်ႈၼႆၶႃႈ။ ၼႂ်းဝၼ်းၼၼ်ႉၼၼ်ႉၼႆ တၢင်းၶလိၼိၵ်ႉၶဝ်ၼႆႉၵေႃႈ လၢတ်ႈဝႃႈ မၼ်းပဵၼ်ၵဵဝ်ႇၵပ်းဝႆႉလွင်ႈၵၢမ်ႇၼိူဝ်ႉၸဵပ်းဝႃႈသင်ဝႃႈ ႁဵတ်းၸိူင်ႉၼႆၵူၺ်းၼႆ ႁေၵေႃႈ သမ်းယႃပၼ်ၼိုင်ႈမၢၵ်ႇၶႃႈ။ ၵူၺ်းဝၢႆးလင်ၼၼ်ႉယဝ်ႉၼႆ ဢမ်ႇႁၢႆၵူၺ်းဢမ်ႇၵႃး ၼႃႇမႃးလိူဝ်သေၵဝ်ႇၶႃႈၼေႃႈ။ ႁူဝ်ၵေႃႈၸဵပ်း ၸွမ်းၶႅၼ်ၸွမ်းႁၢင်ႈၵေႃႈ ၶႅၼ်ၶႃၵေႃႈ ဢမ်ႇမီးဢဵၼ်မီးႁႅင်း ႁဵတ်းၼႆႁႅဝ်လႄႈ ထိုင်တီႈပေႃးလႆႈၼွၼ်းႁေ ဢၼ်တိူမ်းၼမ်ႉၵိူဝ်ယူႇၸိူင်ႉၼႆၶႃႈၼႃႇ။ ႁႅဝ်လႄႈ သမ်ႉလႆႈႁပ်ႉယႃ ပိူဝ်ႈတႃႇ ဢဝ်တၢင်းၾၢႆႇႁွင်ႈယႃၼၼ်ႉ ၶဝ်ၵေႃႈပၼ်ယႃႈယႃဝႃႈသင်ဝႃႈၸိူင်ႉၼႆႁေၵေႃႈ ႁႂ်ႈမိူဝ်းၵိၼ်မိူဝ်းႁၢင်ႈထႅင်ႈႁဵတ်းၼႆ။ ပေႃးဝႃႈထိုင်မႃးထႅင်ႈ မိူင်းလႅင်းထႅင်ႈဝၼ်းၼိုင်ႈၼႆၶႃႈၼေႃႈ ၵေႃႈၼႃႇမႃးထႅင်ႈၶႃႈၼေႃႈ မၼ်းၶႅၼ်းႁေၼႃႇမႃးႁေၼႆၵေႃႈ ပဵၼ်မေးၵေႃႈလႆႈႁိမ်လႅတ်ႈဢဝ်သူင်ႇၵႂႃႇတီႈႁူင်းယႃ ၵူၺ်းၼႃႇဝႃႈ ဢမ်ႇတၼ်းၶိုတ်းဢဝ်ၶႃႈၼေႃႈ လူႉသဵင်ႈသၢႆၸႂ်ၵႂႃႇႁဵတ်းၼႆၶႃႈဢေႃႈ။ ဝၢႆးလင်ၼၼ်ႉယဝ်ႉၶႃႈၼေႃႈ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ၾၢႆႇယႃႈယႃၶဝ်လႄႈ ၸိူဝ်းၼႆႉၵေႃႈ လႆႈၵူတ်ႇထတ်းႁွင်ႈယႃဢၼ်ၼၼ်ႉၶႃႈ ၵေႃႈလႆႈႁူႉဝႃႈ ဢၼ်ပဵၼ်ၸဝ်ႈၶွင်မၼ်းၼႆႉတႄႉၵေႃႈ ပဵၼ်ၼၢႆးဝိထယႃးၼၼ်ႉၼႃႇၼႆ။ ၸဝ်ႈၼႃႈတီႈၶဝ် လႆႈတွင်ႈလႆႈထၢမ်သေၼေႃႈ ၵေႃႈလႆႈႁူႉဝႃႈ တီႈႁွင်ႈယႃၼၼ်ႉၵေႃႈ မီးယႃႈယႃဝႃႈ ၶိူင်ႈၸႂ်ႉၶူဝ်းတိုဝ်း ယႃႈယႃသမ်ႉဝႃႈ သင်ဝႃႈ ၸိူဝ်းၼႆႉယူႇတင်းၼမ်တင်းလၢႆ ႁဵတ်းၸိူင်ႉၼႆၶႃႈၼႃႇ။ မိူဝ်ႈတႄႇမၼ်းၼႆႉတႄႉၵေႃႈ ဢၼ်ပဵၼ်ၼၢႆးဝိထယႃးၼႆႉ မၼ်းၵေႃႈလၢတ်ႈဝႃႈ မၼ်းပဵၼ်ၸဝ်ႈၶွင်မၼ်း ၵူၺ်းၵႃႈလၢတ်ႈဝႃႈ ဢၼ်တီႈသမ်ႉယႃႈယႃပၼ်ၵူၼ်းပဵၼ်ၼၼ်ႉတႄႉၵေႃႈ ဢမ်ႇၸႂ်ႈမၼ်းႁဵတ်းၼႆ။ မၼ်းတႄႉၵေႃႈလၢတ်ႈဝႃႈ မီးမေႃမႃးႁဵတ်းၵၢၼ် သင် ႁဵတ်းၼႆၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ တၢင်းၾၢႆႇၸဝ်ႈၼႃႈတီႈၶဝ်တႄႉ ပိူၼ်ႈၵေႃႈဢမ်ႇယုမ်ႇႁဵတ်းၼႆၼေႃႈ ပိူၼ်ႈၵေႃႈၶတ်းၸႂ်တႆႇငိုၼ်ႈမၼ်းႁေၵေႃႈ ထၢမ်ၵႂႃႇထၢမ်မႃး ထၢမ်မၼ်းၸၢႆးႁဵတ်းၸိူင်ႉၼႆၼႃႇ။ မၼ်းၸၢႆးတႄႉၵေႃႈလၢတ်ႈဝႃႈ မၼ်းၼႆႉယၢမ်ႈမီးတူဝ်ထူပ်း ၵဵဝ်ႇၵပ်းလွင်ႈပၢႆးယူႇလီၼႆႉႁေၵေႃႈ မၼ်းၵေႃႈ ဢွၵ်ႇၵၢၼ်မႃးၶႃႈၼေႃႈ။ မိူဝ်ႈတႄႇမၼ်းၼႆႉ မၼ်းၵေႃႈဝႃႈ မၼ်းႁဵတ်းၵၢၼ်တီႈႁူင်းယႃၼႃႇၼေႃႈ ႁိုင်မွၵ်ႈ 10 ပီၸိူဝ်းၼႆႉႁေလႄႈ ဢွၵ်ႇၵၢၼ်မႃးႁေၵေႃႈ မႃးပိုတ်ႇၶလိၼိၵ်ႉ ပိုတ်ႇႁွင်ႈယႃပဵၼ်ၶွင်တူဝ်ၸဝ်ႈၵဝ်ႇ ၶၢႆယႃ ၶၢႆယႃႈယႃဝႃႈသင်ဝႃႈၸိူဝ်းၼႆႉႁေ ပေႃးယဝ်ႉၵေႃႈ ၸတ်းလၢႆးၵၢၼ်ပွႆႇသဵင်ဝႃႈသင်ဝႃႈၸိူဝ်းၼႆႉပႃးၼႆၼေႃႈ။ တွၼ်ႈတႃႇ မေႃယႃဢၼ်သမ်ႉၶဵမ်ဝႃႈသင်ဝႃႈၸိူဝ်းၼႆႉတႄႉၵေႃႈ တေပၼ်ပုတ်ႈၵၼ်ႁေၵေႃႈ မႃးႁဵတ်းၵၢၼ်ပၼ်တီႈႁွင်ႈယႃၶဝ်ၼၼ်ႉၸိူင်ႉၼႆၶႃႈဢေႃႈ။ မၼ်းလၢတ်ႈဝႃႈႁဵတ်းၼႆ ၵူၺ်းၵႃႈဝႃႈ ၽူႈမီးပုၼ်ႈၽွၼ်းၶဝ်တႄႉၵေႃႈ ဢမ်ႇယုမ်ႇၶႃႈၼေႃႈ။ ၵေႃႈဝႃႈပဵၼ်မၼ်းၵူၺ်းၼႆၵေႃႈ ပိူဝ်ႈဝႃႈ မေးၶွင်ၽူႈတၢႆၼၼ်ႉ ယိုၼ်ယၼ်ဝႃႈ ၵူၼ်းၵူတ်ႇထတ်းလွင်ႈပၢႆးယူႇလီ လႄႈ သမ်ႉယႃႈယႃၼႆႉ သမ်ႉယႃႈယႃႁေ ယဝ်ႉၵေႃႈ ဢၼ်ဢဝ်ယႃႈယႃပၼ်ၵူၼ်းပဵၼ်ၼႆႉၵေႃႈ ပဵၼ်မၼ်းၸၢႆးၵူၺ်း ႁဵတ်းၼႆၼၼ်ႉၼႃႇၼေႃႈ။ ႁဵတ်းၼၼ်ႁေၵေႃႈ ဢၼ်တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၵေႃႈ ဢဝ်သၢၵ်ႈသေႇလၵ်းထၢၼ်မၼ်းႁေၶႃႈၼေႃႈ ၵႂႃႇတၢင်ႇယိုၼ်ႈတီႈၸဝ်ႈၼႃႈတီႈၶဝ် ႁႂ်ႈလႆႈဢဝ်တၢင်းၽိတ်းပၼ်ၵူၼ်းၵေႃႉၼႆႉ ႁဵတ်းၼႆၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ မၼ်းၸၢႆးၼႆႉၵေႃႈ ၸႂ်ႉလွၵ်းလၢႆးလၢႆၸိူဝ်ႉလၢႆပိူင်ၶႃႈၼေႃႈ ၵႂႃႇယူႇတီႈၼိုင်ႈယဝ်ႉတီႈၼိုင်ႈ တီႈၼိုင်ႈယဝ်ႉတီႈၼိုင်ႈႁေလႄႈ ၸဝ်ႈၼႃႈတီႈၶဝ်ၵေႃႈ ဢမ်ႇတိၵ်ႉယွပ်းတူဝ်မၼ်းၸၢႆးလႆႈၵမ်းလဵဝ်ၼေႃႈ။ ၵူၺ်းၵႃႈဝႃႈ ပၢႆၸိူင်ႉႁိုဝ်ၵေႃႈ ဢမ်ႇလွတ်ႈၼႆႁေလႄႈ မိူဝ်ႈလဵဝ်ၵေႃႈ တိၵ်ႉယွပ်းတူဝ်လႆႈယဝ်ႉၼႆၶႃႈ။ တေလႆႈဝႃႈ မၼ်းၸၢႆးၼႆႉ ၵေႃႈပၢႆႈၵႂႃႇတီႈၼိုင်ႈယဝ်ႉတီႈၼိုင်ႈၵေႃႈ ၶၢဝ်းတၢင်းႁိုင် 8 ပီ ဝႃႈၼႆၶႃႈဢေႃႈ။ ႁေလႄႈ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼၼ်ႉ ဝႃႈၼႆၶႃႈ။ ၼႆႉၵေႃႈ မၼ်းပဵၼ်ၶၢဝ်ႇငၢဝ်းတီႈ လွင်ႈယႂ်ႇၶႃႈၼေႃႈ တွၼ်ႈတႃႇပီႈၼွင်ႉၵူၼ်းဝၢၼ်ႈ မၢင်ၸိူဝ်းတီႈဢၼ်ၵႆႉၵႂႃႇႁႃမေႃ ၸိူဝ်းၼႆႉၼႃႇ ၵႂႃႇသမ်ႉၶဵမ် ၵႂႃႇႁႃယႃ ၵႂႃႇသမ်ႉယႃ ဝႃႈသင်ဝႃႈၸိူဝ်းၼႆႉၵေႃႈ ႁႂ်ႈလႆႈသတိပႃး ႁႂ်ႈလႆႈထတ်းတူၺ်းဝႃႈ ၶလိၼိၵ်ႉတီႈႁဝ်းၶႃႈၵႂႃႇၼၼ်ႉ ၸွင်ႇမၼ်းၸႂ်ႈတၢင်းၵၢၼ်ႁႃႉ ၸွင်ႇမၼ်းမႅၼ်ႈၸွမ်းၼင်ႇပၵ်းပိူင်မၢႆမီႈႁႃႉ ႁဵတ်းၼႆၶႃႈၼေႃႈ။ ဢမ်ႇသင်ထုၵ်ႇၵူဝ်မၼ်းတိူဝ်ႉၶိုၵ်ႉပၢႆးယူႇလီတူဝ်ၸဝ်ႈၵဝ်ႇၼႆၶႃႈဢေႃႈ။ ၼင်ႇႁိုဝ်ပီႈၼွင်ႉၶႃႈ တေလႆႈႁပ်ႉထွမ်ႇလႄႈ လႆႈၾၢင်ႉၵၼ်ၼမ်ၼမ်ၼၼ်ႉ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ မႂ်ႇသုင်ၶႃႈ။